မိူဝ်ႈလဵဝ် ပိူၼ်ႈပၢႆႈမူတ်းယဝ်ႉၶႃႈ။ မီးသင်ၶႃႈၼႃႇ။ ၼႆႉၵေႃႈ ပဵၼ်သိင်ႇၽိူင်းဝႆႉၶႃႈၼႃႇ။ မိူဝ်ႈတၢင်းတၢင်းၼႆႉ ပဵၼ်ႁိူၼ်းဢၼ်လႂ်ၶႃႈၼႃႇ။ မိူဝ်ႈလဵဝ်တႄႉ ယုမ်ႇလႄႈၶႃႈ။ ဝၢၼ်ႈမိူင်းႁဝ်းၵေႃႈ ႁူႉၶႃႈလႄႈၼေႃႈ။ မၼ်းၵေႃႈ ပၢႆႈၵၼ်မူတ်းယဝ်ႉၶႃႈၼႃႇ။ လွႆးလွႆးမႃးၵေႃႈ တေမီးၶႃႈ တီႈၼႆႈၵေႃႈ ပၢႆႈၼမ်ၼႃႇၶႃႈၼႃႇ။ ပဵၼ်သိင်ႇဝူဝ်းသိင်ႇၵႂၢႆး ပဵၼ်မူတ်းၶႃႈၼႃႇ။ ပၢႆႈမူတ်းယဝ်ႉၶႃႈ။ ဝၢၼ်ႈမိူင်းႁဝ်းၵေႃႈ ပဵၼ်ၸိူင်ႉၼႆၶႃႈၼေႃႈ။ ၼႆႉၶႃႈၼႃႇ။ ႁႃမူတ်းယဝ်ႉၶႃႈၼႃႇ တၢင်းႁဵတ်းႁိုဝ် မၼ်းထဵင်ႁႆႈထဵင်ၼႃးဝႆႉၶႃႈလႄႈၼႃႇ။ မႃးတူၺ်းၶႃႈလႄႈ ၼႆႉၶႃႈ ပၢႆႈမူတ်းယဝ်ႉၶႃႈလႄႈ။ ၼႆႉ ပိုၼ်ႉထဵင်ၽြႃးဝႆႉၶႃႈၼႃႇၼေႃႈ။ ပိူၼ်ႈၵေႃႈ ပၢႆႈမူတ်းယဝ်ႉၶႃႈလႄႈ ယုမ်ႇလႆႈၶႃႈၼေႃႈ။ မၼ်း သုၵ်ႉသၵ်ႉ တၢင်းတႂ်ႈမၼ်းၵေႃႈ မီးထႅင်ႈၵၼ်ၶႃႈၼႃႇ ပီႈၼွင်ႉၶဝ်။ ၼမ်ၼမ်ၼႃႇ တေဢွၼ်ပီႈၼွင်ႉၶဝ်တူၺ်း။ ဢူဝ်ႈ မၼ်းၵၢင်ႈၽိူင်းပႅတ်ႈယဝ်ႉ။ ၼႆႉၶႃႈ ပီႈၼွင်ႉၶဝ် ဢၼ်ၼႆႉၵေႃႈ ထႅင်ႈႁိူၼ်းၶႃႈၼႃႇ။ ဢၼ်ၼႆႉၵေႃႈ ပၢႆႈယဝ်ႉၶႃႈၼေႃႈ။ ဢၼ်ၼႆႉၵေႃႈ ယႃႉပႅတ်ႈၶႃႈၼႃႇ။ ၼႆႉၵေႃႈ တူၺ်းၶႃႈ ၵၢင်ၶိုၼ်းၼႆႉ မၼ်းမႃးလႄႇၵၼ်ၼႃႇၼႆႉ။ ၼႆႉၵေႃႈ ယႃႉပႅတ်ႈ ႁႃမူတ်းယဝ်ႉၶႃႈၼႃႇၼႆႉ။ ၼႂ်းသူၼ်ၵေႃႈ ၵႂၢင်ႈၼႃႇၶႃႈၼႃႇ၊ သူၼ်ၵႂၢင်ႈမၢၵ်ႈမၢၵ်ႈ။ ၼႆႉ ဢၼ်ၼႆႉ ၼႆႉ သွင်ၾႆးၶႃႈၼႃႇၼႆႉ။ ဢူဝ်ႈ ၶိုၼ်ႈပႆတၢင်းၼိူဝ်ၶႃႈၼေႃႈ။ ဢၼ်ၼႆႉတႄႉ ၽၢင်ပႅတ်ႈလူင်းမူတ်းၶႃႈၼႃႇ။ မႃးတူၺ်းတၢင်းၼႂ်းၼႆႉၶႃႈ။ ဢေႃႈ တၢင်းၼႂ်းၵေႃႈ ပဵၼ်သွင်ၾႆးၶႃႈၼႃႇ။ ဢူၺ်း ဢူဝ်ႈ ပဵၼ်ပီႇတူဝ်ဝႆႉၶႃႈၼေႃႈ။ မႃးတူၺ်းၶႃႈ။ ဢူဝ်ႈ ၼႆႉၵေႃႈ ပဵၼ်ႁွႆးႁၢင်ႈႁူႉၼႃႇ။ ဢူဝ်ႈ မီးႁွႆးတိၼ်ၵူၼ်းႁဵတ်းၵၼ်ၼႃႇ။ ဢိူဝ်ႈ ႁွႆးတိၼ်ၵူၼ်းၼႃႇ။ တိုၵ်ႉၶဝ်ႈမႃးမႂ်ႇမႂ်ႇၵၼ်ၼႃႇ။ ဢမ်ႇႁူႉမႃးၼွၼ်းၵၼ်ၼႆ ဢမ်ႇႁူႉၼႃႇ။ ႁွႆးသွၵ်ႈၵဵင်းလၢႆးသေၼေႃႈ။ တူၺ်းၼႃႇၶႃႈ။ ဢေႃႈ ၼႆႉ မီးၽႂ်ယူႇဢႃႈ။ ႁႃမူတ်းၶႃႈ ပီႈၼွင်ႉၶႃႈ။ ပႅတ်ႇမိူင်းထႆးမူတ်းဢႃႈၼေႃႈ။ ပႅတ်ႇမိူင်းထႆးဢႃႈၼႃႇ။ ပၢႆႈၶဝ်ႈမိူင်းထႆးမူတ်းၶႃႈ။ ဢေႃႈ ဢူဝ်ႈ မီးၶႅပ်းပုင်ႇယူႇၶႃႈၼႃႇ။ ၶႅပ်းပုင်ႇမၢၵ်ႇမိူင်းၸိူင်ႉႁိုဝ်။ ဢူဝ်ႈ ၵႃႈၼႆႉ တိုၵ်ႉမီးဢၼ်ၼႆႉၼႃႇ။ မၢၵ်ႇၼပ်ႉ ဢေႈ မၢၵ်ႇၼပ်ႉၵေႃႈ တိုၵ်ႉမီးၼႃႇ။ ႁိူဝ်ႈ မၢၵ်ႇၼပ်ႉ မႆႉၶူဝ်း ၶူဝ်းတိုၵ်ႉမီးယူႇၼႃႇ။ ဢူဝ်ႈ ၽႂ်ၼႆႉ ၶႅပ်းပုင်ႇၶဝ် ၶႅပ်းပုင်ႇၶဝ်မူတ်းၵၼ်ၼႃႇ။ ဢူဝ်ႈ သိုဝ်ႉသွၼ်ႈလူင် ၽင်ႇၼႆႉ ႁၢမ်းမူတ်းၶႃႈၼႃႇ။ ၽင်ႇၼႆႉ ထႅပ်ႇၽင်ႇၼႆႉ ၶိုၼ်ႈၽင်ႇပုၼ်ႉ လိူဝ်ၽင်ႇပုၼ်ႉ ၽင်ႇပုၼ်ႉတႄႉ တိုၵ်ႉယူႇယူႇ မီးယူႇမွၵ်ႈ 20 ပၢႆၵၼ်မူတ်းလႄႈၼႃႇ 20 ႁိူၼ်း။